ၸုမ်းထႆးဢမ်ႇယိူၼ်ႉ ယိုၼ်ႈၽိုၼ်လိၵ်ႈထိုင် လုမ်းတၢင်ဢိတ်ႇသရေး ၵူၺ်းၵႃႈ ၸဝ်ႈၼႃႈတီႈဢမ်ႇႁပ်ႉ။ မိူဝ်ႈဝၼ်းထီႉ 24 လိူၼ်ထူၼ်ႈ 8 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၸုမ်းထႆးဢမ်ႇယိူၼ်ႉ လႆႈၵႂႃႇတီႈလုမ်းတၢင်ဢိတ်ႇသရေး ဢၼ်မီးဝႆႉယူႇတီႈၼႂ်းမိူင်းထႆး ပိူဝ်ႈတႃႇယိုၼ်ႈၽိုၼ်လိၵ်ႈထိုင် ယွၼ်းတၢင်းႁူမ်ႈမိုဝ်း ႁႂ်ႈပွင်ႇလႅင်းလႄႈ သၢင်ႈလွင်ႈပွင်ႇၸႂ်ပၼ် ၵူၼ်းဢႅဝ်ႇလႄႇလႄႈ ၵူၼ်းဢိတ်ႇသရေး ဢၼ်မီးဝႆႉယူႇတီႈၼႂ်းမိူင်းထႆး ႁႂ်ႈၼပ်ႉယမ်ပၵ်းပိူင်မၢႆမီႈ ၾိင်ႈငႄႈၾိင်ႈထုင်း ၾိင်ႈႁဵတ်းႁွႆး တီႈၼႂ်းမိူင်းထႆး။ ၵူၺ်းၵႃႈ ၸဝ်ႈၼႃႈတီႈလုမ်းတၢင် ဢမ်ႇႁပ်ႉၽိုၼ်လိၵ်ႈၼၼ်ႉၵမ်းသိုဝ်ႈ မွၵ်ႇလၢတ်ႈဝႃႈ ႁႂ်ႈဢဝ်ဝၢင်းဝႆႉတီႈၼႃႈလုမ်းတၢင်ၼၼ်ႉ။ ၼႂ်းၽိုၼ်လိၵ်ႈၼၼ်ႉတႄႉၵေႃႈ တႄႇတႅမ်ႈဝႆႉ ၸွမ်းၼင်ႇၶေႃႈတုၵ်းယွၼ်း ၵူၼ်းဝၢၼ်ႈၵူၼ်းမိူင်းလၢႆပိုၼ်ႉတီႈ ဢၼ်လၢတ်ႈဝႃႈ မီးၵူၼ်းဢႅဝ်ႇလႄႇလႄႈ ၵူၼ်းဢိတ်ႇသရေး ဢၼ်မီးဝႆႉယူႇတီႈၼႂ်းမိူင်းထႆး မၢင်ၸိူဝ်း မီးလွင်ႈႁဵတ်းတၢင်းသၢင်ႈ လွၵ်ႇငိုတ်ႈ ပူၼ်ႉပႅၼ် မီးပၼ်ႁႃပတိၶၢတ်ႈတင်းၵူၼ်းမိူင်း လႄႈ ၵူၼ်းႁဵတ်းၵၢၼ်ၵႃႉၶၢႆၼႂ်းပိုၼ်ႉတီႈ ႁူမ်ႈပႃးထိုင်ပၼ်ႁႃပတိၶၢတ်ႈ လွင်ႈၵၢၼ်ႁဵတ်းၵၢၼ်ပၢႆးမၢၵ်ႈမီး လွင်ႈသိုဝ်ႉႁိူၼ်းသိုဝ်ႉတီႈလိၼ် ၼႂ်းၸႄႈတွၼ်ႈၽူႇၵဵတ်ႉ သုရၢတ်ႉထႃႇၼီႇ ပိူင်လူင်မၼ်းၼႆႉတႄႉၵေႃႈ တီႈၵေႃႇသမုၺ် ၵေႃႇၽၵ်းငၢၼ်း ႁူမ်ႈပႃးထိုင်ၸႄႈဝဵင်းပၢႆး ၸႄႈတွၼ်ႈမႄႈႁွင်ႈသွၼ်။ ၸုမ်းထႆးဢမ်ႇယိူၼ်ႉ ၵုမ်ႇထႆးမႆႉထူၼ်း လၢတ်ႈဝႃႈ လွင်ႈယိုၼ်ႈၽိုၼ်လိၵ်ႈၼႆႉ ပွၵ်ႈၵမ်းၼႆႉ ဢမ်ႇလႆႈမီးၸေႇတၼႃႇ မၢႆထိုင်ၵူၼ်းဢိတ်ႇသရေးၵူႈၵေႃႉ။ ၵူၺ်းၵႃႈဝႃႈ ၶႂ်ႈႁႂ်ႈၵူၼ်းတီႈဢၼ်မီးလွင်ႈႁဵတ်းၽိတ်းၼၼ်ႉ လႆႈႁပ်ႉလွင်ႈၵူတ်ႇထတ်း ၸွမ်းၼင်ႇပၵ်းပိူင်မၢႆမီႈမိူင်းထႆး။ ပေႃးယဝ်ႉၵေႃႈ ယွၼ်းတၢင်းႁူမ်ႈမိုဝ်းထိုင်လုမ်းတၢင် ႁႂ်ႈမီးလွင်ႈပွင်ႇလႅင်းပၼ်ၸၢဝ်းဢိတ်ႇသရေး ႁႂ်ႈလႆႈၼပ်ႉယမ်မၢႆမီႈလႄႈ ၾိင်ႈႁဵတ်းႁွႆးတီႈၼႂ်းမိူင်းထႆး ဝႃႈၼႆ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇထႆးရတ်ႉ တၢင်ႇဝႆႉၶႃႈဢေႃႈ။ လွင်ႈၼႆႉတေသိုပ်ႇပဵၼ်ႁိုဝ်ၵႂႃႇ တေမီးလွင်ႈၶိုပ်ႈၼႃႈမႃးထႅင်ႈၸိူင်ႉႁိုဝ်ၼႆ ႁဝ်းၶႃႈသိုပ်ႇပၵ်းတႃပႂ်ႉတူၺ်းၵႂႃႇၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်းၸုမ်းၶဝ်ၼႆႉ ယင်းမီးလွင်ႈတူင်ႉၼိုင် ၵဵဝ်ႇၵပ်းလူၺ်ႈလွင်ႈႁႅင်းၵၢၼ်ယၢၼ်မိူင်းပႃးထႅင်ႈလူးၵွၼ်ႇ။ လွင်ႈၼႆႉၼင်ႇႁိုဝ်ပီႈၼွင်ႉၵူၼ်းၼႂ်းတူင်ႇဝူင်းႁဝ်းၶႃႈ သမ်ႉပေႃးတေၸၢင်ႈလႆႈႁပ်ႉႁူႉၸွမ်းၼၼ်ႉ ၶႅၼ်းတေႃႈၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၶႃႈ။ ၶၢဝ်ႇသၢႆမွၵ်ႇႁွမ် ယိၼ်းၸူမ်းယႂ်ႇၼမ်ထိုင်ပီႈၼွင်ႉၶႃႈၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။